မႂ်ႇသုင်ၶႃႈ ပီႈၼွင်ႉတႆး၊ မႂ်ႇသုင်ပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်းၼေႃႈ။ ၸိူဝ်းဢၼ်ယုမ်ႇယမ်ၼၵႃး ၸႃႉၵႂႃႇၸိူဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ဢၼ်ယုမ်ႇယမ်ၼပ်ႉထိုဝ် ၸဝ်ႈဝၢၼ်ႈၸဝ်ႈမိူင်းႁေ တဵၼ်းၵႃႈ ယွပ်ႇယႄႉယွပ်ႇယႄႉႁေ မႃးလူႇၶၢမ်ႇ မႃးယွၼ်းငိုၼ်း ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ႁႂ်ႈၸႂ်ႉပၢႆးဝူၼ်ႉႁေ ထတ်းသၢင်တူၺ်းၶႃႈၼေႃႈ။ ယုၵ်ႉတူဝ်ယၢင်ႇမၼ်း တူဝ်တႅၵ်ႈ ၼၵႃး ပေႃးမၼ်းၵတ်ႉၶႅၼ်ႇ ယူႇၼႂ်းၼမ်ႉသမုတ်ႉတရႃႇ ဢမ်ႇၸႂ်ႈ ယူႇၸွမ်းၼမ်ႉမႄႈၶူင်ၸိူဝ်းၼႆႉ ယဝ်ႉၵေႃႈ ၼမ်ႉသမုတ်ႉတရႃႇ ၼမ်ႉပၢင်ႇလၢႆႇၸိူဝ်းၼႆႉ တၢင်းလိုၵ်ႉမၢင်တီႈၼႆႉ မၼ်းၼင်ႇဢၢဝ်ႇထႆးၼႆႉ ၶဝ်ဝႃႈမီးႁူဝ်မိုၼ်ႇမဵတ်ႉဝႃႈ။ ပေႃးႁူဝ်မိုၼ်ႇမဵတ်ႉၼႆႉ ႁိူဝ်းလမ်ၼမ်ႉ မၼ်းၼင်ႇႁိူဝ်းလမ်ၼမ်ႉၵျပၢၼ်ႇၶဝ် ႁိူဝ်းလမ်ၼမ်ႉထႆးၶဝ် ႁိူဝ်းလမ်ၼမ်ႉမၢၼ်ႈၶဝ် ႁိူဝ်းလမ်ၼမ်ႉဢမေႇရိၵၢၼ်ႇၶဝ်ၼႃႇ ၶဝ်လမ်လႆႈႁူဝ်ႁဵင်မဵတ်ႉၼေႃႈ ႁူဝ်မိုၼ်ႇမဵတ်ႉၼႃႇ ၶဝ်လမ်ၺႃးၼၵႃးႁေ ပွၵ်ႈဝႃႈ ပီႈၼွင်ႉတႆးႁဝ်းၸိူဝ်းၼၼ်ႉတႄႉ ၶႄႉထၢင်ႇတႄႉ တေယၢမ်ႈလမ်ႁူဝ်သႅၼ်မဵတ်ႉၶႃႈ ယွၼ်ႉၵေႃႈၺႃးၼၵႃးၼၼ်ႉၶႃႈၼေႃႈ။ ၵမ်းၼႆႉ သင်ဝႃႈၼၵႃးၼႆႉ မၼ်းၵတ်ႉၶႅၼ်ႇ မၼ်းပဵၼ်ၶိုင်ႈၽီၶိုင်ႈသၢင်ၼႃႇၼေႃႈ၊ ၶိုင်ႈၽီၶိုင်ႈသၢင် မၼ်းတေမႃးယွၼ်းလူႇၶၢမ်ႇငိုၼ်းပိူၼ်ႈႁဵတ်းသင်၊ မၼ်းပဝ်ႇၵွၼ်ႈႁိၼ်ၼႆႉ ပဵၼ်သႅင်ပဵၼ်ၶမ်းမႃးႁႂ်ႈပၼ်ပီႈၼွင်ႉတႆးႁဝ်းၵႂႃႇၶၢႆ ယွၼ်းဢဝ်ၶိုၼ်းမိူင်းတႆး ဢမ်ႇလီႁိုဝ်ၼႆ ၸႃႉ။ ၵမ်းၼႆႉ လွင်ႈယုမ်ႇယမ်ၸဝ်ႈဝၢၼ်ႈၸဝ်ႈမိူင်း မိူဝ်ႈပၢၼ်ပူႇမွၼ်ႇၼႃႇယႃႇႁဝ်းၼၼ်ႉတႄႉ ႁဝ်းၵေႃႈယုမ်ႇၸွမ်းၼေႃႈ။ ၵမ်းၼႆႉ ၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈ ပေႃးၽိူဝ်ႇမႆႈႁူင်တူၵ်းၼမ် ပေႃးၵူၼ်းၵႂႃႇပတ်းၵႂႃႇၽဵဝ်ႈၼႆ ၸွင်ႇၽႆးမႆႈပႃး မႆႈပႃးၸဝ်ႈဝၢၼ်ႈၸဝ်ႈမိူင်းဢႃႈ။ ၸွင်ႇယၢမ်ႈငိၼ်းယၢမ်ႈႁၼ် မၢင်တီႈမၢင်တၢင်း ပိူၼ်ႈၵႂႃႇၸုတ်ႇတဵၼ်းၸဝ်ႈမိူင်း ႁႂ်ႈၽႆးမႆႈပႃးၸဝ်ႈမိူင်းၵွၼ်ႇၼႃႇ။ ၵွပ်ႈငဝ်းလၢႆးလႅၵ်ႈလၢႆႈႁႃႉၼႃႇ ပိူၼ်ႈၵေႃႈႁဵတ်းၸဝ်ႈမိူင်းဢုတ်ႇ ၸႃႉၵႂႃႇၸိူဝ်းၼၼ်ႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈၽၢၵ်ႇလၢတ်ႈၼႄပီႈၼွင်ႉတႆးႁဝ်းၼေႃႈ။ ၵမ်းၼႆႉ ပေႃးဝႃႈၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈ ၵတ်ႉၶႅၼ်ႇၼႆ ၼႂ်းမိူင်းတႆးႁဝ်းၶႃႈၼေႃႈ မိူၼ်ၸိူင်ႉၼင်ႇ မိူင်းၵိုင်လၢႆးၶႃႈၼေႃႈ မိူင်းပၼ်ႇၸိူဝ်းၼႆႉ ဝၢၼ်ႈႁၢမ်းမိူင်းႁၢမ်းၼမ်ဢႃႈၼမ်ဢႃႈ။ ယင်းၸဝ်ႈမိူင်းႁဝ်းဢမ်ႇၵဵတ်ႇၶႄႁဝ်းၶႃႈ၊ ယင်းၸဝ်ႈမိူင်းႁဝ်းဢမ်ႇၸႂ်ႈႁဝ်းၶႃႈ။ တီႈၼႆႈၼႆႉတႄႉ ၶႃႈၶႂ်ႈဝႃႈ ယုမ်ႇၵေႃႈဢမ်ႇဝႃႈၵေႃႈ ယုမ်ႇတၼ်းတၼ်းၵေႃႈ ၵမ်းၼႆႉ ၼၢင်းၼၵႃးၼေႃႈ ၼၢင်းၼၵႃးၵေႃႈလီ ၸၢႆးၼၵႃးၵေႃႈလီ ပေႃးဝႃႈပဵၼ်ၼၵႃးတႄႉတႄႉၼႆ လူဝ်ႇလႆႈဢၢပ်ႇၼမ်ႉတူၺ်း ဢၼ်ၼမ်ႉတိုၼ်းယႂ်ႇယႂ်ႇၼၼ်ႉၼႆႉ။ ဢမ်ႇၸႂ်ႈဝႃႈ တေမႃးဢၢပ်ႇၼမ်ႉဢၢင်ႇၶိူဝ်ၵႂၢႆးၼႆ ၼမ်ႉတိုၼ်ႈတိုၼ်ႈၼႆ ၸႃႉၵႂႃႇၸိူဝ်းၼၼ်ႉ။ ၵူၺ်းၵႃႈ ဢၼ်ႁဵတ်းၸိူင်ႉၼႆၼၼ်ႉၼႆႉ ၶႃႈတႄႉ ၶႃႈႁၼ်ထိုင်ဝႃႈ ပီ 2027 2028 ၼႆႉ ၼမ်ႉၸၢင်ႈတေထူမ်ႈယႂ်ႇ။ ၶဝ်ႁွင်ႉဝႃႈ ဢတိၵ်ႈၼမိၵ်ႈ ၼႆဝႃႈၼႃႇ။ ပေႃးဢတိၵ်ႈၼမိၵ်ႈၼႆ ဢမ်ႇၼၼ်ၵေႃႈ ၵိၼ်ယႃႈမႃႉၼမ်ၼႃႇလႄႈ ႁႄႉၵႂႃႇလမ် ၵႂႃႇလဵၼ်ႈၼမ်ႉဢၢင်ႇၶိူဝ်ၵႂၢႆး ၵႂႃႇလမ်လဵၼ်ႈၼမ်ႉၼႂ်းဢၢင်ႇ ၸႃႉၵႂႃႇၸိူဝ်းၼႆႉလႄႈ ဝႃႈႁိုဝ်ၼႆ ၼႆၵေႃႈ ၶႂ်ႈထၢင်ႇထိူမ်။ ၵွပ်ႈပိူဝ်ႈၼၼ်လႄႈ ၼႂ်းၵႂၢမ်းသွၼ်ၽြႃးပဵၼ်ၸဝ်ႈဝႃႈ ၼေႃႈ တီႈဢၼ်ၵဝ်တေလၢတ်ႈ ၵဝ်ၸဝ်ႈတေလၢတ်ႈၼႄမႂ်းၵႂႃႇၼႆႉၼႆႉ ႁႂ်ႈထွမ်ႇတူၺ်းသေ ထတ်းသၢင်တူၺ်းၼႆႉၼေႃႈ။ မိူၼ်ၼင်ႇၽြႃးပဵၼ်ၸဝ်ႈဝႃႈ ၸဝ်ႈယႃႇသေႇၼၼ်ႉ ယုၵ်ႉတူဝ်ယၢင်ႇမၼ်း ၵူၼ်းၵေႃႉၼိုင်ႈ တေၶႂ်ႈၶၢမ်ႈၼမ်ႉၵႂႃႇၼၼ်ႉႁေ သင်ဝႃႈ တိုတ်ႉၸၼ်ၽင်ႇၼမ်ႉမႃး ၽၢႆႇၼၼ်ႉၽၢႆႇၼႆႉ ႁႂ်ႈၸပ်းၵၼ်ၼႃႇ ၸွင်ႇလႆႈၼႃႇ မၼ်းလႆႈဝႃႈ။ ပေႃးမၼ်းလႆႈၼႆ ႁဝ်းၶႃႈတေမႃးၽၼ်ဝၢၼ်ဝႃႈ ၼၢင်းၼၵႃးပေႃႇၵၼ်ၼၼ်ႉ ၸၢႆးၼၵႃးပေႃႇၵၼ်ၼႆ ၼႆၼေႃႈ။ ၸဝ်ႈၸၢႆးဢွၼ်ႇၵၼ်ၼၼ်ႉ ၸဝ်ႈၸၢႆးဢွၼ်ႇၵၼ်ၼႆ ၸဝ်ႈမိူင်းၵၼ်ၼၼ်ႉ ၸဝ်ႈမိူင်းၵၼ်ၼႆၼႃႇ ၸဝ်ႈမိူင်းၵေႃႈလီ ဝၼ်းမိူဝ်ႈၼႆႉ ၵူၼ်းမိူင်းတႆးႁဝ်းၶႃႈ ၼႂ်းမိူင်းတႆးႁဝ်းၶႃႈၼၼ်ႉ တီႈဢၼ်ႁဝ်းမီးၼပ်ႉထိုဝ် ၼႃႇထၵူဝ်းၵွႆႇ ၸဝ်ႈဝၢၼ်ႈၸဝ်ႈမိူင်းၼၼ်ႉၼႃႇ တေမီးဢုမ်ႇမႆႉၼႃႇ ဢုမ်ႇမႆႉယႂ်ႇ။ ပေႃးဝႃႈ ႁဝ်းၶႃႈဢမ်ႇပတ်းဢမ်ႇၽဵဝ်ႈ ၸွင်ႇၽႂ်တေမႃးမႆႈၸဝ်ႈမိူင်းႁဝ်း။ ဝၼ်းမိူဝ်ႈၼႆႉ ၵူၼ်းလႄႈၸဝ်ႈမိူင်း ၽႂ်တေလႆႈၵဵတ်ႇၶႄၽႂ်။ ၵမ်းၼႆႉ ပေႃးဝႃႈၸဝ်ႈမိူင်းမၼ်းမီးတႄႉ ယင်းၵူၼ်းမိူင်းတႆး တိုၵ်ႉလႆႈလႅၼ်ႈပၢႆႈသိုၵ်းမၢၼ်ႈၼေႃႈ။ ယင်း ၵႂႃႇယိပ်းႁွၵ်ႇ ယိပ်းလၢပ်ႇ ယိပ်းၵွင်ႈ ႁႂ်ႈၵႂႃႇယိုဝ်းမိၼ်းဢွင်ႇလႅင်ႇ။ သင်ဝႃႈႁဝ်းၶႃႈမီးၸဝ်ႈမိူင်းတႄႉ သေႃႇသူၼ်းတႄႉၼႆ မိူဝ်ႈပၢၼ်ၼၼ်ႉၼၼ်ႉ လုင်းလိင်ႇၶဝ် ၼေႃႈ လၢႆလၢႆၵေႃႉ ဢဝ်ၶူဝ်းသိုၵ်းၶူဝ်းလၢႆးႁႂ်ႈယဝ်ႉၵေႃႈ တေႁႂ်ႈၶူဝ်းၶဵဝ်ၼႆ ယင်းတိုၵ်ႉလႆႈသုမ်းပိူၼ်ႈၼေႃႈ။ ပေႃးဝႃႈႁဝ်းၶႃႈမီးၸဝ်ႈမိူင်းတႄႉ ဢၼ်ၼႆႉၵေႃႈ ၶႂ်ႈႁႂ်ႈထွမ်ႇတူၺ်း ႁႂ်ႈထတ်းသၢင်တူၺ်း ယုမ်ႇၵေႃႈဢမ်ႇဝႃႈၵေႃႈ ဢၼ်မိူဝ်ႈပူၼ်ႉမႃး ဢၼ်မၼ်း ပေႃးဝႃႈၵူၼ်းႁဝ်းတၢႆၵႂႃႇ ၼႂ်းလူၵ်ႈဝိၺၢၼ်ႇ ဢၼ်ဝႃႈၼၼ်ႉတႄႉ ၸဝ်ႈမိူင်းၼႆႉၵေႃႈ တေမီးၵေႃႈၸၢင်ႈမီးၼေႃႈ၊ မီးတီႈႁဝ်းဢမ်ႇႁၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈမႃးပၼ်ၽၢင်ႉသတိ ပီႈၼွင်ႉတႆးႁဝ်းၼေႃႈ။ ယႃႇပေၵိၼ်ယႃႈမႃႉၼမ်ၼႃႇဢလႃး ယွင်ႇၼႃႇဢလႃး။ ဢၼ်လႂ်ပဵၼ်ဢၼ်တႄႉ ဢၼ်လႂ်ပဵၼ်ဢမ်ႇၸႂ်ႈဢၼ်တႄႉၼႆႉ ပေႃးၶႂ်ႈလီဢဝ်ၵႂႃႇ ႁႂ်ႈမီးလွင်ႈထတ်းသၢင်ၼေႃႈ။ ၸိူဝ်းၸႃႉဢၼ်ငိူဝ်ႈႁေဝႃႈ ပေႃးမႂ်းဢမ်ႇယုမ်ႇၵေႃႈ မႂ်းယႃႇပေၵႂႃႇဝၢင်းပိူၼ်ႈ၊ ဢၼ်ပိူၼ်ႈယုမ်ႇပိူၼ်ႈတေၵႂႃႇဝႃႈၼႃႇ ငိူဝ်ႈလူင်ၼၼ်ႉ ၼိုင်ႈတူၺ်းၼမ် ၼိုင်ႈငိူဝ်ႈၼမ်ဢဝ်ဝႃႈ။ ၶႃႈၶႂ်ႈဝႃႈတႄႉၵေႃႈ ဢၼ်ၸိူဝ်းၼၢင်းၼၵႃး ၸၢႆးၼၵႃးၼၼ်ႉ ပေႃးၶဝ်ၶႅၼ်ႇ ၶဝ်ပဵၼ်ၶိူင်ႈၽီၶိူင်ႈသၢင် ယင်းၶၢမ်ႇဢဝ်မႆႉႁိၼ် ဢၼ်ၶဝ်ၵႂႃႇဝႆႈၼၵႃးၼၼ်ႉ ဢူင်ၽြႃး ႁႂ်ႈပဵၼ်သႅင်ၶဵဝ်မိူင်း ၽႃၵၢၼ်ႉတင်းမူတ်း ႁႂ်ႈပဵၼ်သႅင်လႅင်မိူင်းသူတင်းမူတ်းၼႆႉ ၼႆဝႃႈပဵၼ်ၽီပဵၼ်သၢင်ဢဝ်ၼႃႇ ၸႂ်ႈဢႃႈ။ မႃးႁႃယွၼ်းငိုၼ်းပိူၼ်ႈဢဝ်ၼႃႇ။ ၼၢင်းၼၵႃးၵူၼ်းယွၼ်း ၸၢႆးၼၵႃးၵူၼ်းယွၼ်း ၽီၵူၼ်းယွၼ်းၸိူဝ်းၼႆႉ။ ဢေႃႈ ၶႃႈတႄႉ ၶႃႈၶႂ်ႈလၢတ်ႈၸိူင်ႉၼႆၵေႃႈ ဢေႃႈ ၶႃႈ မႂ်ႇသုင်ၶႃႈ ပၢႆႉပၢႆး။